ဢေႃႈၶႃႈ ဝၼ်းမိူဝ်ႈၼႆႉ တေမႃးလၢတ်ႈၼႄပၼ် လွင်ႈ ၾဵတ်ႉသ်ပုၵ်ႉ ထုၵ်ႇလၵ်ႉ ဝႃႈၸိူင်ႉၼႆၶႃႈၼေႃႈ။ ၾဵတ်ႉသ်ပုၵ်ႉ ဢၶွင်ႉ ထုၵ်ႇပိူၼ်ႈလၵ်ႉၵႂႃႇ ဝႃႈၸိူင်ႉၼႆ ႁဵတ်းႁိုဝ်လႄႈ ထုၵ်ႇလၵ်ႉၵႂႃႇၼႆ တေမႃးလၢတ်ႈၼႄပၼ် လွင်ႈၸိူင်ႉၼႆၶႃႈၼေႃႈ။ ၼိုင်ႈ ၵျီႇမေးလ်ႁဝ်းဢႃႈ ၵူးၵိူဝ်ႇ ဢၶွင်ႉႁဝ်းဢႃႈ ယူႇထုပ်ႉ ၶွင်ႁဝ်းဢႃႈ ဢိၼ်ႇသတႃႇၵရႅမ်ႇႁဝ်းဢႃႈ ၸိူင်ႉၼႆ ဢၼ်ထုၵ်ႇလၵ်ႉၵႂႃႇၼႆႉ ႁဵတ်းႁိုဝ်လႄႈ ပိူၼ်ႈလၵ်ႉၵႂႃႇ။ သီႇၶျူဝ်ႇရီႇတီႇ ၾဵတ်ႉသ်ပုၵ်ႉ မၼ်းၶႅမ်ႉဢႃႈ မၼ်းၸႂ်ႈဢႃႈ။ သီႇၶျူဝ်ႇရီႇတီႇ ၾဵတ်ႉသ်ပုၵ်ႉ ၶႅမ်ႉတႄႉဢေႃႈ။ ၵူၺ်းၵႃႈ မီးတီႈႁဝ်းပဵၼ်ၵူၼ်းၸႂ်ႉမၼ်း ႁဝ်းဢမ်ႇမေႃဝႆႉသတိလႄႈ ထုၵ်ႇပိူၼ်ႈလၵ်ႉၵႂႃႇဝႆႉ ႁႅၵ်ႉၵႂႃႇၶဝ် ႁၢင်ႈႁဵဝ်ႉဝႆႉတေႃႇႁဝ်းလႄႈဝႃႈ ႁဝ်းထုၵ်ႇလၵ်ႉၵႂႃႇၶႃႈၼေႃႈ။ ပေႃးဝႃႈသိုဝ်ႈသိုဝ်ႈၵေႃႈ ၼႂ်းၼၼ်ႉၼႆႉ ၼင်ႇႁိုဝ်တေဢမ်ႇလူမ်ႉလွၵ်း ႁႅၵ်ႉၵႂႃႇၶဝ်ၸိူဝ်းၼၼ်ႉ ႁဝ်းၵေႃႈ မႃးလၢတ်ႈၼႄၵၼ် လၢႆးႁဵတ်းၼၼ်ႉၶႃႈၼေႃႈ။ ပေႃးႁူႉလၢႆးႁဵတ်းၵေႃႈ ႁဝ်းႁူႉဝႃႈ တေႁဵတ်းႁိုဝ်ၵၼ် ၼင်ႇႁိုဝ်တေဢမ်ႇၺႃးၼႆ ႁဝ်းၸၢင်ႈဝႄႈလႆႈၼၼ်ႉၶႃႈၼေႃႈ။ ဢထိၵၼႆႉ ၶႂ်ႈသၢင်ႈလၢင်းပၼ်လၢႆးႁဵတ်းၵၼ်ၼႆၶႃႈ။ ဢမ်ႇၸႂ်ႈဝႃႈ ႁႂ်ႈႁဵတ်းတေႃႇပိူၼ်ႈၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၶႃႈၼႃႈ။ ဢၼ်ပေႃးၶဝ်ႁဵတ်းၼႆႉ ၶဝ်တေၸႂ်ႉ ၵႃႇလီႇ ဢူဝ်ႇဢႅတ်ႉသ် ၼႆၶႃႈၼႃႈ။ ၵႃႇလီႇ ဢူဝ်ႇဢႅတ်ႉသ် ၼႆႉ ယၢမ်ႈလၢတ်ႈၵၼ်မႃးၶႃႈၼႃႈ။ ၼႆႉၶႃႈ ၶဝ်တေၸႂ်ႉ ၵႃႇလီႇ ဢူဝ်ႇဢႅတ်ႉသ် ဢၼ်ၼႆႉၶႃႈၼႃႈ။ ႁင်းၶႃႈၼႆႉၶႃႈ ၸႂ်ႉဝႆႉၼႂ်း ဝီႇဢႅမ်ႇဝႄႇ ၶႃႈ။ ဝၼ်းၼၼ်ႉ ယၢမ်ႈတၢင်ႇမၼ်း ဝီႇဢႅမ်ႇဝႄႇ ၼႂ်း ဝႃႇၸူဝ်ႇပွၵ်ႉ ၶဝ်တေၸႂ်ႉ ၵႃႇလီႇ ဢူဝ်ႇဢႅတ်ႉသ် ၵၼ်ၼႃႈ။ ၸႂ်ႉ ၵႃႇလီႇ ဢူဝ်ႇဢႅတ်ႉသ် သေ ၶဝ်တေတွင်ႉလူတ်ႇဢဝ် ဢၼ်ၼႆႉၶႃႈ မီးသွပ်ႉဝႄႇၶႃႈၼႃႈ။ မီးသွပ်ႉဝႄႇမၼ်းၶႃႈ သွပ်ႉဝႄႇမၼ်းၼႆႉ သွပ်ႉဝႄႇ မၼ်းၼႆႉ မၼ်းပႆႇလႆႈၼႃႈ။ သွပ်ႉဝႄႇၶွင်မၼ်းၼႆႉ တေပဵၼ် ႁိတ်ႉတႅၼ်ႇ ၶႃႈၼေႃႈ။ TDN ႁိတ်ႉတႅၼ်ႇ I give have သွပ်ႉဝႄႇၶွင်မၼ်းပဵၼ်ဢၼ်ၼႆႉၶႃႈၼေႃႈ။ တွင်ႉလူတ်ႇဢၼ်ၼႆႉလူင်း ၵေႃႈမၼ်းၸႂ်ႉလႆႈၶႃႈၼႃႈ။ ၵိတ်ႉၵလူင်း ဢွၼ်ႇ တွင်ႉလူတ်ႇၼႆႉၶႃႈၼႃႈ။ တွင်ႉလူတ်ႇ ၸိပ်ႉၾၢႆႇၼႆႉၶႃႈ။ ပေႃးတွင်ႉလူတ်ႇၼႆႉမႃးၼႆ မၼ်းတေလႆႈမႃးၾၢႆႇဢၢၼ်ႇၶႃႈၼႃႈ။ ၵမ်းၶႃႈၼႆႉ မၼ်းလႆႈပိၵ်ႉဢိၼ်ႇထႃႇၼႅတ်ႉၶိုၼ်းၼႃႈ။ မၼ်းတေလႆႈမႃးၾၢႆႇ CD ၶႃႈမီး ၶႃႈသိမ်းဝႆႉၼႂ်းၼႆႉၶႃႈ။ တေလႆႈမႃးၾၢႆႇၼႆႉၶႃႈ။ ပေႃးတွင်ႉလူတ်ႇယဝ်ႉၼႆ I ဢေႃႈ hidden I ၼႆႉၶႃႈ။ တေလႆႈမႃးၾၢႆႇၼႆႉၶႃႈ။ ပေႃးလႆႈမႃး ႁဝ်းၶဝ်ႈလႆႈၼႂ်းၾၢႆႇ ၼႂ်းၾူဝ်ႇတႃႇၼႆႉၶႃႈၼေႃႈ။ CD hidden I ၼႆႉ ၶဝ်ႈမႃးလႆႈဢႃႈ။ ၼႂ်းၾၢႆႇ ၼႂ်းၾူဝ်ႇတႃႇ hidden I ဢၼ်ၼၼ်ႉၼႆႉ ပေႃးၶႃႈမႃးႁဵတ်း LS ၶႃႈမႄးၽုၺ်ႇတူၺ်းၶႃႈၼေႃႈ။ မၼ်းတေမီးၶဝ်ယူႇၼႂ်းၼမ်ၼမ်ၶႃႈ၊ ၼႂ်းၾူဝ်ႇတႃႇ မီးၾၢႆႇယူႇၼႂ်းၼမ်ၼမ်ၶႃႈ။ ဢၼ်ႁဝ်းၸႂ်ႉတႄႉတႄႉၼႆႉ မၼ်းတေပဵၼ်ဢၼ်ၼႆႉၶႃႈ၊ ဢၼ်ပဵၼ် hidden I ၵေႃႈ ပၢႆႇတူၼ်ႇၼႆႉၶႃႈ၊ PY ၶႃႈ၊ မၼ်းၸႂ်ႉပၢႆႇတူၼ်ႇၼႆႉ တႅမ်ႈဝႆႉၶႃႈ ဢၼ်ၼၼ်ႉၼႆႉ။ ၵမ်းၼႆႉ ပေႃးႁဝ်းၶႂ်ႈၸႂ်ႉဢၼ်ၼႆႉၼႆ ႁဝ်းတေႁဵတ်းၸႂ်ႉၼႆ ၵေႃႈဢမ်ႇယၢပ်ႇၶႃႈ။ ႁဵတ်း တွတ်ႉလႅၵ်ႉႁေ hidden I ပၢႆႇတူၼ်ႇၼႆႉ တွတ်ႉပၢႆႇတူၼ်ႇၼႆႉၶႃႈ၊ ၼဵၵ်းဢၼ်တႃႇလူင်းၶႃႈ။ ဢဝ်ၼႅတ်ႉဝိူၵ်ႉၶႃႈ ဢိၼ်ႇထႃႇၼႅတ်ႉၶႃႈ ဢမ်ႇလႆႈၶႃႈ။ ဢၼ်ၼႆႉမၼ်းလူဝ်ႇဢိၼ်ႇထႃႇၼႅတ်ႉၶႃႈၼႃႈ။ ဢၼ်ႁဝ်းၶိုၼ်းမႃးၵွင်ႉဢိၼ်ႇထႃႇၼႅတ်ႉၵမ်းၶႃႈၼေႃႈ။ ယၢင်ႇၼႆၶႃႈ ဢၼ်တီႈသဵင်ၶႃႈၼႆႉၶႃႈ မၼ်းၸႂ်ႉ ၶရႅၵ်ႉၾၢႆႇၶႃႈ။ ပေႃးၶႃႈၸႂ်ႉဢိၼ်ႇထႃႇၼႅတ်ႉၼႆ မၼ်းၵေႃႈတိူဝ်ႉၵၼ်တင်းၵီးၼိူဝ် ၵူးၵိူဝ်ႇၵေႃႈ မၼ်းပဵၼ် ထရႄႇ ၵႃႈၶႃႈ။ မၼ်းပဵၼ် ထရႄႇ ဝႃးသျိၼ်း ၼႆၼႃႇၶႃႈ ၸၢင်ႈၸႂ်ႉလီလီၶႃႈ။ ထၢႆႇဝီႇတီႇဢူဝ်ႇၵေႃႈ မၼ်းတၼ်းယဝ်ႉ မၼ်းၵိုတ်းၵႂႃႇၵွႆးၼႆၶႃႈ ဝႃႈၶႃႈ မၼ်းၶႂ်ႈၸပ်းဢိၼ်ႇထႃႇၼႅတ်ႉ။ ဢူဝ်ႇၶေႇၶႃႈ ၵေႃႈမႃးရၼ်းလႆႈထႅင်ႈၵမ်းၶႃႈၼေႃႈ hidden I ၼႃႇ လႆႈၶႃႈ။ ၼႆႉၶဝ်ႈမႃးၶႃႈ ၼႆႉၶႃႈ။ ႁဝ်းတေၸႂ်ႉမၼ်းၼႆၵေႃႈ ႁဝ်းတေ yes or no ဝႃႈမၼ်းတွင်း ဝႃႈၶႃႈတေၸႂ်ႉမၼ်းၵေႃႈ ၼႆႉ yes ၶႃႈ။ ၼႆႉၶႃႈ မီးၼမ်ၼမ်ၵမ်းလဵဝ်ၶႃႈ တႃႇတေၸႂ်ႉမၼ်းၼႆႉ။ ၼႆႉၶႃႈ Facebook ဝႃႈ Google LinkedIn ဝႃႈ မၢင်ဢၼ်ၼႆႉၶႃႈ ဢမ်ႇႁူႉဢႃႈ GitHub ဝႃႈ Stack Overflow ဝႃႈ WordPress ဝႃႈ မီးၼမ်ၼမ်ၵမ်းလဵဝ်ၶႃႈ။ Yahoo ၵေႃႈမီး ဢၼ်ႁူႉဢၼ်ႁူႉဢႃႈ မိူၼ်ၼင်ႇ eBay ၶဝ်ဝႃႈၸိူင်ႉၼၼ် လွင်ႈယႂ်ႇၶႃႈ။ PayPal ၶဝ်ၸိူင်ႉၼၼ်ၵေႃႈမီးၶႃႈ။ ၸိူင်ႉၼၼ်ၼႆႉ မၼ်းတႃႇတေႁဵတ်းႁၢင်ႈဢဝ်ၼႆႉ မၼ်းမီးၼမ်ႁႅင်းၼႃႇၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးၸႂ်ႉလူၺ်ႈ ႁဵတ်းလူၺ်ႈ Facebook ၶႃႈၼေႃႈ။ ပေႃး Facebook ၵေႃႈ ၶႃႈလိူၵ်ႈပၼ် ၼမ်ႇပၢတ်ႈ 1 ၼႆႉၶႃႈ၊ 1 ၼႆႉၵေႃႈ ၼႆႉ ဢၼ်တႃႇ မၼ်းတေၸႂ်ႉ pressing ၸႃႉလႂ်ၼႆၼၼ်ႉၶႃႈၼေႃႈ။ ၶႃႈတေၸႂ်ႉ standard ၵူၺ်းၶႃႈ၊ ၶႃႈတေ 1 ၼႃႇ၊ ၶႂ်ႈၸႂ်ႉ 2 ၵေႃႈလႆႈၶႃႈ၊ ပေႃးၶႂ်ႈၸႂ်ႉလႆႈ advance ၵေႃႈ သႂ်ႇလႆႈ 2 ၼႃႇ။ 2 ၼႆၵေႃႈ ဢၼ်ၼၼ်ႉလူင်းၼႆၶႃႈ။ ၼႆၶႃႈ ဢၼ်ၼၼ်ႉမၼ်း ႁဝ်းတေႁၢင်ႈဝႆႉ မိူၼ်ၸိူင်ႉၶဝ်တႅမ်ႈႁၢင်ႈၵႂႃႇၵေႃႈ ႁဝ်းတေပႂ်ႉတူၺ်းၼၼ်ႉၶႃႈ ၼႂ်းၵီႈလွၵ်ႉၵႃႇၼၼ်ႉၶႃႈၼေႃႈ။ ၵေႃႈ ႁဝ်းၵေႃႈ တေၸႂ်ႉၼၼ်ႉၼႆၵေႃႈ ႁဝ်းၵေႃႈ ပၼ် ယႅတ်ႉသ် ၵႂႃႇၼႃႇ။ ၵမ်းၼႆႉ ပေႃးၶဝ်တႅမ်ႈသႂ်ႇ ၽၢတ်ႉသ်ဝွတ်ႉၶဝ် ယင်း တႅမ်ႈသႂ်ႇ ၽၢတ်ႉသ်ဝွတ်ႉ ၾဵတ်ႉသ်ပုၵ်ႉၶဝ် ယူႇသႃႇၼဵမ်း ၾဵတ်ႉသ်ပုၵ်ႉၶဝ် ႁဝ်းဢမ်ႇတေၶႂ်ႈႁႂ်ႈၶဝ်ၶိုၼ်းၵႂႃႇၽႅဝ်တီႈလႂ်ၶိုၼ်းၼႆ ပုင်ႇၸမ် ၶႂ်ႈႁႂ်ႈၶဝ်ၶိုၼ်းၵႂႃႇၽႅဝ် ယူႇၸုပ်ႉၵေႃႈ တႅမ်ႈသႂ်ႇဝႃႈ youtube.com ၼႆၼႃႇၼေႃႈ။ www.youtube.com ၼႆၼႃႇ။ ၵေႃႈ ပေႃးၶႂ်ႈၶဝ်ႈၵႂႃႇၵႂႃႇ ၵူးၵိူဝ်ႇ ၼႆၵေႃႈ တႅမ်ႈသႂ်ႇ ၵူးၵိူဝ်ႇ ၼၼ်ႉၼႃႇၼေႃႈ။ ၵေႃႈၼႃႇ ၶႃႈလႆႈၶၢမ်ႇသႂ်ႇ ၵူးၵိူဝ်ႇ ၶႃႈတေ မိူၼ်ၼင်ႇၼႆ ၶဝ်ႁဵတ်း ၾဵတ်ႉသ်ပုၵ်ႉ ၼႆၵေႃႈ ၶႃႈလႆႈသႂ်ႇၵႂႃႇ ၾဵတ်ႉသ်ပုၵ်ႉ ဝႆႉၶႃႈ။ သႂ်ႇ facebook.com ၼႆၵေႃႈ ဢၼ်တႃႇၶႃႈ။ မၼ်းတေမီး သျႅတ်ႉ သႃႇဝႃႇ ဢႃႇ တေၶႂ်ႈတင်ႈ သႃႇဝႃႇလႄႈ သႃႇဝႃႇသွင်လုၵ်ႈၼႆႉ တင်ႈလႆႈတင်းသွင်ဢၼ်ၶႃႈ။ ၶႃႈလႆႈလိူၵ်ႈတင်ႈမၢႆၼိုင်ႈၼႆႉၶႃႈ၊ မၢႆၼိုင်ႈၼႃႇ ပႆၵမ်းၶႃႈ။ ၼႆႉၵၢၼ်တင်ႈၵမ်း ဢွၼ်ႇလၢႆးၶႃႈ။ ပဵၼ်ၵႂႃႇဢွၼ်ႇလၢႆးၶႃႈ။ ဢၼ်ၼၼ်ႉၼႆႉ ပွင်ႇဝႃႈ ႁဝ်းပႂ်ႉဝႆႉ ႁႂ်ႈၶဝ်တႅမ်ႈသႂ်ႇၼႆႉ ႁဝ်းပႂ်ႉလႆႈထိုင်ၶၢဝ်းတၢင်း 7 မူင်းပၢႆ 59 မိၼိတ်ႉ၊ ပေႃးဝႃႈသိုဝ်ႈသိုဝ်ႈၵေႃႈ တေပဵၼ်မွၵ်ႈ 8 မူင်းၼႆၶႃႈၼေႃႈ။ ႁဝ်းပႂ်ႉလႆႈၶၢဝ်းတၢင်း 8 မူင်းၼႆၶႃႈ။ ၶၢဝ်းတၢင်း 8 မူင်းၼႆႉ ပေႃးၶဝ်တႅမ်ႈသႂ်ႇၵွၼ်ႇ ႁဝ်းၵေႃႈလႆႈၵီႈၶႃႈ။ ယဝ်ႉၵေႃႈ ၶဝ်ႁိုဝ်ႁႅၵ်ႉ ၾဵတ်ႉသ်ပုၵ်ႉ ပုၼ်ႉၼႃႇၼႆႉ ၶဝ်တေဢဝ်လိင်ႉဢၼ်ၼႆႉ သူင်ႇပၼ်ပိူၼ်ႈၶႃႈၼႃႇ။ လိင်ႉဢၼ်ၼႆႉၵေႃႈလီ တၢင်းတႂ်ႈၼႆႉၵေႃႈလီၶႃႈ။ ၾဵတ်ႉသ်ပုၵ်ႉၼႆႉ မၼ်းတေပဵၼ် https ၶႃႈၼႃႇ။ ဢမ်ႇၼၼ်ၼႆ ၶဝ်တေဢဝ်လိင်ႉဢၼ်ၼႆႉ ၵွပ်ႉပီႇလႆႈၶႃႈ။ ၵွပ်ႉပီႇလိင်ႉၼႆႉ ၶဝ်ၵေႃႈသႂ်ႇၸၢမ်းတူၺ်းတၢင်ႇတီႈၶႃႈၼေႃႈ။ ၶဝ်တေသႂ်ႇၸၢမ်းတူၺ်းတၢင်ႇတီႈ မႃးၸၢမ်းတူၺ်းၼႂ်းၼႆႉၶႃႈၼေႃႈ။ ဢဝ်လိင်ႉၼၼ်ႉမႃးသႂ်ႇၶႃႈ။ မၼ်းၶဝ်ၵေႃႈဢဝ်လိင်ႉဢၼ်ၼႆႉ သူင်ႇဝႆႉပၼ်ပိူၼ်ႈၼႃႇ။ ၼၼ်ႉၵေႃႈ သႂ်ႇဝႆႉၼႂ်းဝႅပ်ႉသၢႆႉပိူၼ်ႈ ပိူၼ်ႈၼဵၵ်းၺႃးၵေႃႈ မၼ်းတေယွၼ်း ယူႇသႃႇၼဵမ်း ၽၢတ်ႉသ်ဝွတ်ႉ ၼၼ်ႉၶႃႈၼႃႇၼေႃႈ။ ၼႆႉၶႃႈ။ ဢၼ်ၼႆႉၼႆႉ မၼ်းၸိုဝ်ႈဝႃႈႁိုဝ်ၸိူင်ႉၼႆၼႃႇ တိုၵ်ႉမႃးထၢမ်မဵဝ်းမဵဝ်းၼႃႇၼႆႉ။ ၵေႃႈၶႃႈဢမ်ႇသႂ်ႇၸိုဝ်ႈၼႃႇ ၶႃႈလိူၵ်ႈမၼ်းၼေႃႈ။ ၶႃႈတေၸႂ်ႉ ၾဵတ်ႉသ်ပုၵ်ႉၼႆ ၶႃႈလိူၵ်ႈမၼ်း ၾဵတ်ႉသ်ပုၵ်ႉၼႆ။ ၸႂ်ႉသႂ်ႇၸိုဝ်ႈၶႃႈ။ ဢူဝ်ႇၶေႇ သႂ်ႇပၼ်ၸိုဝ်ႈဢၼ် AI သၢႆးၶိူဝ်းလၢဝ်။ ၶႃႈလိူၵ်ႈဝႆႉ ၾဵတ်ႉသ်ပုၵ်ႉၶႃႈၼႃႇ။ ႁႂ်ႈသမႅတ်ႉ မႃးဢႃႇ ယူႇသႃႇၼဵမ်း ၽၢတ်ႉသ်ဝွတ်ႉ ၾဵတ်ႉသ်ပုၵ်ႉ ၵေႃႈမၼ်းမႃးဢႃႇ။ ၸိူင်ႉၼႆၶႃႈၼႃႇ။ ပေႃးႁဝ်းတူၺ်းလႆႈၵႃႈၼႆႉ မၼ်းပဵၼ် ၾဵတ်ႉသ်ပုၵ်ႉ မၼ်းမၼ်းမႅၼ်ႈမႅၼ်ႈၶႃႈၼႃႇ။ ၸိူင်ႉၼႆၼႆႉ တႃႇတေသႂ်ႇဢၶဝ်ႉ တႃႇတေၶဝ်ႈသေဢၼ် ႁဵတ်းႁႂ်ႈႁဝ်းလူဝ်ႇမေႃတူၺ်းၵႃႈၼိူဝ်ၼႆႉၶႃႈၼႃႇ။ ၼိူဝ်ၼႆႉ မၼ်းပဵၼ်ၵႃႈလႂ်ၶႃႈ လိင်ႉၼႆႉ မၼ်းပဵၼ် ႁႃႈသီႇ သင်သင်။ ပေႃးပဵၼ် ၾဵတ်ႉသ်ပုၵ်ႉ တႄႉတႄႉ မၼ်းတၢင်းၼိူဝ် မၼ်းတေတႅမ်ႈဝႆႉဝႃႈ facebook.com ဢႃႇ facebook.com/ ၼၼ်ႉၵေႃႈ လွၵ်ႉဢိၼ် ဢၶဝ်ႉ ဢႃႇ ၸိူင်ႉၼႆ မၼ်းတေပေႃႇၸိူင်ႉၼႆၶႃႈ။ ၼႆႉမၼ်းၸႂ်ႈၶႃႈ။ ၶႂ်ႈပီႈၼွင်ႉၶဝ် ပေႃးဝႃႈၶဝ်ႈ ၾဵတ်ႉသ်ပုၵ်ႉ ဢႃႇ ၼၼ်ႉၵေႃႈ ယွၼ်းဢၶဝ်ႉသေဢၼ်ၼႆႉ ၶႂ်ႈတူၺ်းပၼ်တီႈ URL ပႃးၼႆၶႃႈၼႃႇ။ ၵႃႈၼႆႉ ပေႃးဢမ်ႇၸႂ်ႈ ဢႅတ်ႉထရႅတ်ႉ ၶွင်မၼ်းၼႆႉ ယႃႇပေၵႂႃႇသႂ်ႇၶႃႈ။ ပေႃးသႂ်ႇၵေႃႈ ငႄႈၵိၼ်တဵမ်တဵမ်ၶႃႈ။ ၶႃႈတေသႂ်ႇၼႆၶႃႈၼႃႇ။ ၶႃႈသႂ်ႇဢၶဝ်ႉၶႃႈၼႆႉ saikhula@gmail.com ၼႆၶႃႈ။ ၼႆႉပဵၼ်ဢၶဝ်ႉၶႃႈ။ ၽၢတ်ႉသ်ဝွတ်ႉ တႄႉ ၶႃႈဢမ်ႇသႂ်ႇမႅၼ်ႈၼႃႇ။ ၽၢတ်ႉသ်ဝွတ်ႉ ၶႃႈသႂ်ႇ ASDFG12345 ၶႃႈသႂ်ႇၼႆၶႃႈၼႃႇ။ ဢၼ်ၼႆႉ လွၵ်ႉဢိၼ် ဢူဝ်ႇၶေႇ ၶႃႈၶဝ်ႈဢႃႇ။ ဢၼ်ၼႆႉၼႆႉၵေႃႈ ဝႃႈၶႃႈယၢင်ႇၼႆၶႃႈ။ ၾဵတ်ႉသ်ပုၵ်ႉၶႃႈ မၼ်းလႆႈလွၵ်ႉၵွၵ်ႉလူင်းဝႆႉလႄႈ မၼ်းၵိုင်ႇၵၢင်ႇၶဝ်ႈဢမ်ႇလီၶႃႈ။ ပေႃးဝႃႈလွၵ်ႉၵွၵ်ႉဝႆႉလႄႈ မၼ်းၶဝ်ႈၶႃႈ။ မၼ်းၸႂ်ႈၽၢတ်ႉသ်ဝွတ်ႉၶႃႈ ဢၼ်ၶႃႈသႂ်ႇၼႃႇ။ ၵေႃႈႁဝ်းမႃးတူၺ်းၶႃႈၼေႃႈ။ မႃးတူၺ်းၼႆႉၼႆႉ မၼ်းဝႃႈမၼ်းႁၼ်ဢဝ်ၶႃႈ။ ယဝ်ႉၵေႃႈ လွၵ်ႉဢိၼ် မၼ်းမီးဢၼ်ၼႂ်း ၽူတ်ႉသ် ဢွပ်ႉသျိၼ်ႇၶဝ် မၼ်းတေမီးမႃးတတ်းဢၼ်လႂ်ၼၼ်ႉၶႃႈ ၵႅတ်ႉၽူတ်ႉဝႃႈသင်သင်ဢႃႇ မၼ်းတေမီးၼမ်ၼမ်လူၺ်ႈၶႃႈ။ ဢၼ်ၼၼ်ႉၼႆႉ ပွင်ႇဝႃႈ မၼ်းၶဝ်ႈၵႂႃႇၶႃႈ။ ၶႂ်ႈဝႃႈၼႆ မၼ်းၶဝ်ႈၵႂႃႇၼႆၵေႃႈ ႁဝ်းမႃးႁဵတ်း ၶွၼ်ႇထရူဝ်ႇ C ၵိုတ်းပႅတ်ႈၶႃႈၼႃႇ။ ပွင်ႇဝႃႈ ႁဝ်းလႆႈဢဝ်မႃးလဵဝ်ၼႆႉ မၼ်းႁၼ်ဢဝ်ဢႃႇ မၼ်းႁၼ်လီၼႆႉ ပွင်ႇဝႃႈ ၵိုတ်းပႅတ်ႈၼႆၶႃႈၼႃႇ။ ပဵၼ်ၼႆၶႃႈ ၼႆႉႁဝ်းၵိုတ်းတူၺ်း။ ၼႆႉၶႃႈ ဢီးမေးလ်ၶွင် တႅမ်ႈဝႆႉပၼ်ၵၼ်ၼႃႇၶႃႈ saikhila@gmail.com ဢႃႇ ၽၢတ်ႉသ်ဝွတ်ႉ ဢၼ်ၶႃႈတႅမ်ႈသႂ်ႇမိူဝ်ႈၵီႈ ASDFG12345 ဢမ်ႇလႆႈၵႃႈၶႃႈလႃႇ ဢူႈမၼ်းၼႆႉ ႁဵတ်းၼႆလႆႈၵႃႈၵေႃႈ မၼ်းၵေႃႈ ဢူဝ်ႇၶေႇၶႃႈၼႃႇ။ ပွင်ႇဝႃႈ ၶႂ်ႈဝႃႈၼႆ ႁၼ်လိင်ႉႁၼ်ၵေႃႈ ယႃႇပေၵႂႃႇလီၵၼ်ၼဵၵ်းၶႃႈ။ ပေႃးမၼ်းၵဵဝ်ႇတင်းႁဝ်းၼႃႇ ႁဝ်းယႃႇပေၵၼ်ၼဵၵ်းမၼ်းၼႃႇ။ ပေႃးၵၼ်ၼဵၵ်းၵေႃႈ ႁဝ်းတင်းၺႃးယူႇၼၼ်ႉၼႃႇ။ ရုၼ်းၼႆႉ ပၼ်တီႈတီႈၸႃႉၸႃႉၶႃႈ။ ၸႂ်ႉဝိၼ်းတူဝ်း 10 ဢႃႇ 64 သင်ဢႃႇၼႆႉ ၾၢႆႇၾွၵ်ႉ ဝႃးသျိၼ်းၵဝ်ႇ ၼၼ်ႉၼႃႇ မၼ်းလီပၼ်မူတ်းၶႃႈ။ မိူၼ်ၼင်ႇဝႃႈ တီႈဢၼ်ၶႃႈယူႇၼႃႇ ဢၼ်လူဝ်ႇၶေးသျိၼ်းၵႃႈႁိုဝ် မိူင်းဢၼ်ပဵၼ်မိူင်းလႂ်ဝႃႈ ဢၼ်ပဵၼ် ISP Internet Service Provider ဢၼ်ၶႃႈဢဝ်ပဵၼ်တီႈလႂ်ဢီႈသင်ဝႃႈ ပဵၼ် Ooredoo ၵုမ်ႇၼီႇ Ooredoo မိူင်းမၢၼ်ႈဝႃႈ ယဝ်ႉၵေႃႈ ၶႂ်ႈဝႃႈယူႇမိူင်းမၢၼ်ႈ တီႈၶႃႈယူႇမၼ်းပဵၼ်ယၢၼ်ႇၵုင်ႇႁေ တီႈဝဵင်းၵမ်ႇမယုတ်ႉၼႆဝႃႈ မၼ်းၼႄပၼ်ႁူဝ်ယွႆႈမူတ်းၶႃႈ ၸိူင်ႉၼၼ်ၼႆႉ။ ၼႆၶႃႈၼႃႇ ၸိုဝ်ႈၶႃႈ သႂ်ႇဝႃႈ ၸၢႆးၶိူဝ်းလၢဝ် ၼၼ်ႉၵေႃႈပႃးၶႃႈ ၸိူင်ႉၼႆၶႃႈဝႃႈ မၼ်းပေႃးႁၼ်လိင်ႉသေဢၼ်ၼၼ်ႉ ယႃႇပေလႃႈလီႈၵၼ်ၼဵၵ်းၼႆၶႃႈ ၶႂ်ႈဝႃႈၼႆ ပေႃးမၼ်းတႃႇႁူမ်ႇလူမ်ႈႁဝ်းၼၼ်ႉၶႃႈၼေႃႈ။ ပေႃးဝႃႈ ဢမ်ႇၵၼ်ၼဵၵ်း ဢၼ်ႁႅၵ်ႉၵႃႇၶဝ်သူင်ႇမႃးပၼ်ႁဝ်းဢေႃႈ ႁဝ်းလိုမ်းတူဝ်ၵၼ်ၼဵၵ်းၼႆ တႃႇတေပိူၼ်ႈတေႁႅၵ်ႉႁဝ်းငၢႆႈငၢႆႈ မၼ်းငၢႆႈငၢႆႈၶႃႈ။ ၶဝ်ၸႂ်ႉလၢႆးၼၼ်ႉၼႆ ႁႅၵ်ႉၵၼ်ငၢႆႈၶႃႈ။ ဢူဝ်ႇၶေႇၶႃႈ ၵမ်းၼႆႉ ႁဝ်းၶိုၼ်းမႃးႁဵတ်းတူၺ်းထႅင်ႈမဵဝ်းၼႃႇၼေႃႈ။ ၵမ်းၼႆႉ ၶႃႈလႆႈၶိုၼ်းမႃးႁဵတ်းတူၺ်း Google ၶႃႈၼေႃႈ။ Google account Google account ႁိုဝ် Gmail account ၼႆႉ မၼ်းၶဝ်မိူၼ်ၵၼ်ၼႃႇၶႃႈ။ Google မၼ်းၵေႃႈၶိုၵ်ႉၶႃႈၼေႃႈ။ ဢဝ်တူၺ်း တေမီးသင်လီဝႃႈ။ ၶႂ်ႈၸၢမ်းတူၺ်း Facebook ထႅင်ႈၵမ်းၶႃႈၼေႃႈ။ မိူဝ်ႈၵႆႈ Facebook ဢၼ်ၼၼ်ႉၼႃႇ မၼ်းပဵၼ်မိူၼ်ၸိူင်ႉဝႃႈဢီႈသင်ၼႆ ၶႃႈလႆႈၸႂ်ႉဢၼ်ပိူၼ်ႈၵႆႉၸႂ်ႉလႃႇသေ ဢၼ်ပဵၼ် standard ၼႆၶႃႈၼႃႇ။ ၵမ်းၼႆႉ မိူဝ်ႈၵႆႈႁဝ်းၸႂ်ႉ advance ၶႃႈၼေႃႈ။ Standard ၼႆႉ ၵူၼ်းယူဝ်းယူဝ်းၶဝ်ၸႂ်ႉၶႃႈ။ တီႈၼႆႈၼႆႉ ႁဝ်းတေႁဵတ်း ဢဝ်ဝႆႉ မၼ်းတႅမ်ႈသင်ၵေႃႈ ႁဝ်းတေဢဝ်ဝႆႉ။ ၵႃႈၼႆႉၼႆႉ ၶိုၼ်းယိုၼ်ႈပၼ်ဝႃႈ တေယိုၼ်ႈပၼ် Facebook ၶႃႈၼေႃႈ။ ၶႃႈလႆႈယိုၼ်ႈမၼ်းတီႈ Facebook ပဵဝ်ႇၵေႃႈ သႃႇဝႃႇၶႃႈ တေၸႂ်ႉမၢႆၼိုင်ႈၼႃႇ။ ဢေႃႈ ၸႂ်ႉလႆႈမၢႆသွင်ၶႃႈၼေႃႈ။ မိူဝ်ႈၵႆႈ ၸႂ်ႉမၢႆၼိုင်ႈ ၶႃႈ ၸႂ်ႉလႆႈမၢႆသွင်။ URL generic ၶႃႈလႆႈၶိုၼ်းႁဵတ်းဢဝ်မႂ်ႇမႂ်ႇၶႃႈ။ လိင်ႉၶႃႈ ၶႃႈလႆႈႁဵတ်းဢဝ်မႂ်ႇမႂ်ႇၶႃႈ။ ၶႃႈလိူၵ်ႈၼမ်ႇပၢတ်ႈၼိုင်ႈၼႆၶႃႈ။ Can make your URL ၸႂ်ႉႁဵတ်းဢဝ်ၵူၺ်းၶႃႈ။ ၼႆႉၵေႃႈ မႃးႁၢႆႉၼႃႇ။ URL လႆႈမႃးၶႃႈၼႃႇ facebook.com.net ၼႆၶႃႈ။ ဢၼ်ၼႆႉၵၼ်လီၵူဝ်ၶႃႈ။ တူဝ် URL ၵေႃႈ ပႃးမႃးၵမ်းလဵဝ်ၶႃႈ။ ၵူၺ်းၵႃႈ ဢၼ်မၼ်းပိူင်ႈၼႂ်းတၢင်းလင်မႃးသုတ်း တွတ်ႉ ဢၼ်ပဵၼ် sabo.net ၼႆၶႃႈ။ လိူဝ်ၼၼ်ႉ မိူၼ်မူတ်းၶႃႈၼႃႇ။ ဢၼ်ၼႆႉၶႅၼ်းၶႂ်ႈလီၵူဝ် မိူဝ်ႈၵႆႈဢၼ်ၶႃႈၸႂ်ႉၶႃႈ။ ၵမ်းၼႆႉ ႁဝ်းမႃးဢဝ်လိင်ႉဢၼ်ၼႆႉ သႂ်ႇလႆႈၶႃႈၼႃႇ။ ၶႃႈတေပိုတ်ႇၼႂ်းၼႆႉၵမ်းလဵဝ်ၶႃႈ။ ပိုတ်ႇၼႂ်းၼႆႉၵေႃႈ ၼၼ်ႉၵေႃႈ ၵွပ်ႉပီႇၵႂႃႇ ၵႂႃႇပိုတ်ႇတၢင်းၼွၵ်ႈၼႃႇ။ ႁႂ်ႈႁူႉဝႃႈမၼ်းတီႈဢိၼ်ႇထိူဝ်ႇၼႅတ်ႉ ပိုတ်ႇၵႂႃႇၼႆႉၶႃႈ facebook.sabo.net ၼႃႇ။ ဢဝ်ဢွၵ်ႇမႃး Facebook ပုင်ႇၸၢမ်ႇၼႆႉၵမ်းလဵဝ်ၶႃႈၼႃႇ။ ၼႆႉပဵၼ် သတႅၼ်ႇတၢတ်ႉ ၶႃႈၼႃႇ။ ၼႆႉမႃးၸႂ်ႉတႅမ်ႈသႂ်ႇဢီးမေးလ်ၵမ်းၶႃႈ တႅမ်ႈသႂ်ႇၼႃႇ။ ၶႃႈတႅမ်ႈသႂ်ႇဢီးမေးလ်ၶွင်ၶႃႈၼေႃႈ။ လႄႈၵေႃႈ ၽၢတ်ႉသ်ဝတ်ႉၶႃႈ ASDF12345 ၼႆၶႃႈ။ လွၵ်ႉဢိၼ်ႇ ၼႆၶႃႈၼေႃႈ။ တွင်းသေ ၼႆၶႃႈ မၼ်းၶိုၼ်းၶဝ်ႈမႃးပၼ်တီႈ Facebook ၵမ်းလဵဝ်။ ၶွင်ၼႃႇ ၶႃႈယိုၼ်ႈဝႆႉၶိုၼ်းတီႈ ဢၼ်ပဵၼ် ရီႇတႃႇလၢႆး ၶႃႈသႂ်ႇဝႆႉ Facebook သၢႆႉၶႃႈလႄႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၼႂ်းၵႃလီ ဢၼ်ဢၢႆႈၶဝ်ပႂ်ႉဝႆႉၶႃႈၼႃႇ။ ၶႃႈလႆႈ ၶွၼ်ႇထရူဝ်ႇ C တူၺ်းၶႃႈၼေႃႈ။ ဢၼ်ၼႆႉသမ်ၶၼ်ၶႃႈၼႃႇ။ Breaking fresh, keep eye on recovery. ၸၢမ်းလႆႈထႅင်ႈတၢင်ႇဢၼ်ၶႃႈ။ ဢၼ်ၼႆႉတႄႉ မၼ်းဢမ်ႇၶႅမ်ႉၼႃႇ ဢၼ်သႃႇဝႃႇလုၵ်ႈၼႆႉ မၼ်း ႁဝ်းၵူၼ်းၸႂ်ႉတူၺ်း သတႅၼ်ႇတၢတ်ႉ ၼႆၵေႃႈ ၸႂ်ႉတူၺ်း ၼိၵ်ႉတူဝ်ႇသႃႇဝႃႇၶႃႈၼေႃႈ။ သႃႇဝႃႇ ဢၼ်ပဵၼ် ၸႂ်ႉတူၺ်း Facebook ၼႆႉ ထႅင်ႈၵမ်းၶႃႈၼေႃႈ။ သတႅၼ်ႇတၢတ်ႉ ၼႆၶႃႈ ၶႃႈလႆႈလိူၵ်ႈၼိုင်ႈၼႆၶႃႈ။ ယဝ်ႉၵေႃႈ ၶႃႈလႆႈ မၼ်းတႅမ်ႈႁဝ်း ၶႃႈလႆႈပႂ်ႉဢဝ်ၶႃႈ ပၼ်ဝႆႉ ယႅတ်ႉ။ လိင်ႉမၼ်းၼႆႉ ရီႇတႃႇလၢႆးၶႃႈၼေႃႈ ပေႃးမၼ်းၼဵၵ်းၵၼ်ၼႆၼၼ်ႉၼေႃႈ ၶႃႈလႆႈၶိုၼ်းသူင်ႇလႄႈ သူင်ႇဢဝ်တီႈ Facebook ၶႃႈ။ ၶႃႈလႆႈၸႂ်ႉသႃႇဝႃႇမၢႆၼိုင်ႈၶႃႈ မၢႆသွင်ၼႆႉ မၼ်းလီၸႂ်ႉႁၼ်ၼိုင်ႈမိူဝ်ႈၵႆႈၶႃႈ။ ဢၼ်တႃႇလင်ၶႃႈ ၼႆၶႃႈ။ ဢၼ်ၼႆႉၼႆႉ ဢၼ်ပေႃးၶႅမ်ႉၼႆႉ မၼ်းတေပဵၼ်ၵၼၢၼ်းၶႃႈ မၼ်းႁဝ်းဢမ်ႇပျွင်းပၼ်လႆႈ မိူၼ်ၼင်ႇၼႆ https ၼႆႉ မၼ်းတေပဵၼ်ၵၼၢၼ်းၶႃႈ။ ပေႃးမိူဝ်ႈၵႆႈ ဢၼ်ပဵၼ်သႃႇဝႃႇ ဢၼ်မိူဝ်ႈၵႆႈၼႆႉ ၶႅမ်ႉ ၵူၺ်းၵႃႈ မၼ်းဢမ်ႇပေႃးၸႂ်ႉၵၢၼ်လႆႈၶႃႈ။ ဢၼ်ၼႆႉ မၼ်းပဵၼ်ၵၼၢၼ်းၶႃႈ။ ၵူၺ်းၵႃႈ ဢၼ်ၶိုၼ်းဢဝ်လုၵ်ႉတီႈလိင်ႉဢၼ်ၼႆႉ ၶိုၼ်းပျွင်းဝႆႉ URL တၢင်ႇဢၼ်ၵေႃႈ မၼ်းၵေႃႈၸၢင်ႈၼႃႇၶႃႈ။ လႆႈၵေႃႇပီႇၼႆႉၶႃႈၼႃႇ။ ၸၢမ်းလူၺ်ႈၶႃႈ။ ၵေႃႇပီႇလိင်ႉႁေ မႃးသႂ်ႇလူၺ်ႈ တၢင်းၼွၵ်ႈၼႆႉၶႃႈ ၼႂ်းဝိၼ်းတူဝ်းဢၼ်တႄႉၶွင်ၶႃႈ။ ၶႂ်ႈသႂ်ႇလႆႈၵၼ်ၼႆၶႃႈၼႃႇ။ ၼႆႉၵေႃႈ ႁႂ်ႈမိူၼ်ၼႆၶႃႈ၊ တေမိူၼ်ၼႆၶႃႈ လၢႆးမႃးၶႃႈ။ ၵေႃႈ ဢၼ်ၼႆႉတႄႉ မၼ်းပေႃးႁၢင်ႈလီၶႃႈၼေႃႈ၊ သတႅၼ်ႇတၢတ်ႉၼႆႉ လီၼႆႉ။ ၼႆႉၵေႃႈ ဢဝ်တႅမ်ႈသႂ်ႇဝႃႈ တႅမ်ႈသႂ်ႇ ၸိုဝ်ႈ ယူႇသႃႇၼဵမ်း ၽၢတ်ႉသ်ဝွတ်ႉ ႁဝ်းၵေႃႈ ၺႃးၵိၼ်တဵမ်တဵမ်ၼၼ်ႉၶႃႈၼေႃႈ။ ၶဝ်ႈမႃးတီႈ ၾဵတ်ႉသ်ပုၵ်ႉ ႁဝ်းၵေႃႈ တူၺ်းဢၼ်ၶႃႈတႅမ်ႈသႂ်ႇမိူဝ်ႈၵႆႈၶႃႈ။ ဢေႃႈ ၾွၼ်ႉ ႁၼ်ၼေႃႈၶႃႈ ပုတ်ႉမၼ်းတႅတ်ႈၶဝ်ႈမႃးဢၢၼ်ႇ မီးၶွၼ်ႇထရူဝ်ႇ C တူၺ်းၶႃႈ။ ဢၼ်မၼ်းႁၼ်ဢၢၼ်ႇၼႆႉ ဢၼ်ၼႆႉၶႃႈ ၵေႃႈဢၼ်တႄႉတႄႉၼႆႉ ဢီးမေးလ်မီးၼႆၶႃႈ saikila@gmail.com ၼႆၶႃႈၼေႃႈ။ ၽၢတ်ႉသ်ဝွတ်ႉ ASDF 12345 ၸိူင်ႉၼႆၼၼ်ႉၼႃႇ။ ဝႃႈသိုဝ်ႈသိုဝ်ႈၵေႃႈ ယႃႇပေလၢတ်ႈလီၵၼ် ၼဵၵ်းလိင်ႉ ဢၼ်ပိူၼ်ႈပၼ်မႃးၼၼ်ႉၵူၺ်းၶႃႈ။ ဝႃႈသိုဝ်ႈသိုဝ်ႈလႄႈ ၵမ်းၼႆႉ ႁဝ်းမႃးၸၢမ်းတူၺ်းထႅင်ႈဢၼ်ၶႃႈၼေႃႈ။ ၸၢမ်းတူၺ်း ၵူးၵူဝ်ႇၼၼ်ႉၶႃႈၼေႃႈ။ ၸၢမ်းတူၺ်း ၵူးၵူဝ်ႇၵေႃႈ ပွင်ႇဝႃႈ ပွၵ်ႈၼႆႉတႄႉ တေပွင်ႇၸႂ်ၵၼ်ၼႃႇၶႃႈ။ ဢူဝ်ႇၶေႇ ၵူးၵူဝ်ႇၶႃႈၼေႃႈ မၢႆ 2 ၶႃႈၼေႃႈ။ သတႅၼ်ႇတၢတ်ႉၵူၺ်းၶႃႈ။ ဢၼ်ၼႆႉ ၸႂ်ႉသတႅၼ်ႇတၢတ်ႉ မၢႆ 1 ၼႃႇၶႃႈ။ ပႄႇၵေႃႈ ဢၼ်မၼ်းတႅမ်ႈႁၢင်ႈတင်းမူတ်းၶႃႈယဝ်ႉ ပေႃးတႅမ်ႈၼႂ်းၶီးပွတ်ႉၼႆႉၶႃႈ တေၶႂ်ႈတူၺ်းဢၼ်တႅမ်ႈၼႆႉၼႃႇၶႃႈ။ ဢဝ်ပဵၼ် ယႅတ်ႉသ် ၼႆႉ ဢၼ်တႃႇၶႃႈ။ ပႄႇၵေႃႈ ပေႃးမၼ်းတႅမ်ႈယဝ်ႉ တေသူင်ႇမၼ်းၵႂႃႇလႄႈ သူင်ႇၵႂႃႇ ၵူးၵူဝ်ႇၵၼ်ၼႃႇ။ သူင်ႇၵႂႃႇတီႈ ၵူးၵူဝ်ႇၼႃႇ။ သႃႇဝႃႇၼႆႉၶႃႈ တေၸႂ်ႉသႃႇဝႃႇမၢႆ 1 ၼႃႇၶႃႈ။ မၢႆ 2 မၼ်းဢမ်ႇၶႅမ်ႉလႅပ်ႈၼႃႇ။ ဢူဝ်ႇၶေႇ ယဝ်ႉၼႃႇ ပဵၼ်ဢွၼ်ႊလၢႆႊၼႃႇ။ မၼ်းပႂ်ႉလႆႈတေႃႇထိုင် 7 မူင်းပၢႆ 59 မိၼိတ်ႉ 8 မူင်းၶႃႈၼၼ်ႉၼႃႇၼေႃႈ။ ဢဝ်လိင်ႉဢၼ်ၼႆႉ သူင်ႇပၼ်သေၵေႃႉၵေႃႉ ပေႃးဝႃႈမၼ်းၼဵၵ်းၼႆ မၼ်းတႅမ်ႈသႂ်ႇၵေႃႈ မၼ်းလႆႈယဝ်ႉၼၼ်ႉၶႃႈၼႃႇ။ လႆႈယူႇသႃႇၼဵမ်း ၽၢတ်ႉသ်ဝွတ်ႉပိူၼ်ႈၼၼ်ႉၼႃႇ။ ၵေႃႈယႃႇပေၵႂႃႇႁဵတ်း ႁႂ်ႈႁူႉဝႃႈ ပိူၼ်ႈႁဵတ်းၼႆ တူဝ်ႁဝ်းလႆႈ ႁဝ်းယႃႇပေၵႂႃႇသုမ်းလွၵ်းပိူၼ်ႈၼၼ်ႉၼႃႇၶႃႈ။ ၶႃႈၶဝ်ႈမႃးတူၺ်းၼႂ်းၼႆႉၶႃႈ။ ၼႂ်းပရဝ်ႇသႃႇၶွင်ၶႃႈၼႆႉ ၶႃႈတႅမ်ႈသႂ်ႇၶွင်ၾရီးၼေႃႈ။ ၼႆႉဢၼ်ၼႃႇၶႃႈ။ ၶဝ်ႈမႃး ၵူးၵူဝ်ႇဢၵဝ်ႉၵမ်းလဵဝ်ၼေႃႈ။ တူၺ်းၶႃႈ မိူၼ်လီလီၶႃႈၼႃႇ၊ မိူၼ်ၵူးၵူဝ်ႇဢၵဝ်ႉၵမ်းလဵဝ်ၶႃႈၼႃႇ။ ၵူၺ်းၵႃႈ ပေႃးမႃးတူၺ်းၵႃႈလိင်ႉဢၼ်ၼႆႉ မၼ်းၸႂ်ႈၵူးၵူဝ်ႇဢိတ်းၶႃႈ။ တႃႇဝႃႈတီႈ http://www.google.com ၼႆႉ မၼ်းလူဝ်ႇႁၼ်ငၢမ်းၼၼ်ႉၵေႃႈ gmail.com ၼႆႉ မၼ်းလူဝ်ႇႁၼ်ၵၼ်ၼႆၶႃႈ။ ၵမ်းၼႆႉ မႃးသႂ်ႇဢီးမေးလ်လႄႈၶႃႈ။ gmail.com ၶႃႈ ၼႅတ်ႉၼေႃႈ။ တွင်းၶဝ်ႈၶႃႈ ၶဝ်ႈၶႃႈၼေႃႈ။ ႁဝ်းတိုၵ်ႉယွၼ်းၽၢတ်ႉသ်ဝွတ်ႉၶႃႈ။ ဢူဝ်ႇၶေႇ ၽၢတ်ႉသ်ဝွတ်ႉ ASDF 12345 ၼႆႉ ဝႃႈၶႃႈ too many connection ၵူၼ်းၸႂ်ႉလႅင်း မိူၼ်ၼင်ႇလႅင်းဢိၼ်ႇထႃႇၼႅတ်ႉ မၼ်းႁႅင်းၼမ်ၼႃႇ လၢႆးမၼ်းလႆႈၵႄႈၼႆႉ မၼ်းဝႃႈလၢႆးလိင်ႉမၼ်းၼႃႇ။ တႄႇဝႃႈ တီႈတီႈၼႆႉ မၼ်းလႆႈၵႃႈ ဢၼ်ၶႂ်ႈလႆႈ ယူႇသႃႇၼဵမ်း ၽၢတ်ႉသ်ဝွတ်ႉႁဝ်း ၵေႃႈႁဝ်းဢမ်ႇႁူႉဝႃႈ ဢူဝ်း ၵူၼ်းၸႂ်ႉဢိၼ်ႇထႃႇၼႅတ်ႉၼမ်ၼႃႇဝႃႈၼႆ တႄႇဝႃႈ မၼ်းၶဝ်ႈလႆႈ မၼ်းႁူၼ်လင်ၵမ်း တွင်းလႆႈၶိုၼ်းၶဝ်ႈတူၺ်းမႂ်ႇမႂ်ႇ မၼ်းလႆႈ မၼ်းမိူၼ်ႁိုဝ်ၼႃႇ မႃးတူၺ်းၶႃႈၼေႃႈ။ လႆႈၵႃႈ ဢၼ်ၼႆႉၼႆႉ တွင်းမႃး post မၼ်းတတ်းၵႃႈၼႆႉ မီးဢၢၼ်ႇၶႃႈၼေႃႈ။ ႁဝ်းႁဵတ်း ၶွၼ်ႇထရူဝ်ႇ C လႄႈၶႃႈ။ ႁႃတူၺ်း ႁႃတူၺ်း ႁႃတူၺ်းၵီႈ။ ၵေႃႈ ၵႃႈၼႆႉ လႆႈမႃး saikhelao10@gmail.com လႆႈမႃး ဢီးမေးလ်ၶႃႈ ဢၼ်လဵဝ်ၶႃႈၼႃႇ ၵႃႈၼႆႉလႄႈ။ ဝႃႈလႃႈၵေႃႈ မၼ်းပႆႇတၼ်းထိုင်ဢႃႈ ၵေႃႈဢမ်ႇႁူႉဢႃႈ။ မႃးလႆႈပႃးမႃး ဢီးမေးလ်ဢၼ်လဵဝ်ၶႃႈ။ ဢူဝ်ႇၶေႇ ဢၼ်ၼႆႉ မၼ်းၶႅမ်ႉလႅပ်ႈ ႁဝ်းၶိုၼ်းလႅၵ်ႈၸႂ်ႉတူၺ်းထႅင်ႈတၢင်ႇဢၼ်ၶႃႈၼႃႇ။ ၶိုၼ်းလႅၵ်ႈၸႂ်ႉတူၺ်းၼင်ႇဢၼ်ၼႃႇ။ မၼ်းမီးၼမ်ၼမ်ၵမ်းလဵဝ်ၶႃႈ တီႈဢၼ်ၸႂ်ႉၼႆႉ မၼ်းၵႃႈဢၼ်ပဵၼ် hidden eye ၼႆႉ မၼ်းၵႃႈဢၼ်ၼႆႉဢၼ်လဵဝ်ၶႃႈၼႃႇ။ မၼ်းမီးတင်းၼမ်ၶႃႈ ဢၼ်ၸႂ်ႉ ဢၼ်လႆႈ ဢၼ်မၼ်းၶႅမ်ႉလႅပ်ႈလီ ၶိုၼ်းၸႂ်ႉၼင်ႇဢၼ်ၼၼ်ႉၶႃႈ။ ၶႃႈၸႂ်ႉ advance ၶႃႈ။ မိူဝ်ႈၵႆႈၶႃႈၸႂ်ႉယူဝ်းယူဝ်း သတႅၼ်ႇတၢတ်ႉ မၼ်းၶႅမ်ႉလႅပ်ႈ ၸႂ်ႉ advance ၵိၼ်လွင်ႈၵႃႈၶႃႈလႆႈႁၢင်ႈဢႃႈ။ ၶိုၼ်းသူင်ႇမႃးတီႈ ၵူးၵိူဝ်ႇ သႃႇဝႃႇ မၢႆၼိုင်ႈၼႆႉၶႃႈ။ ၶိုၼ်ႈမႃးၶႃႈၼေႃႈ၊ ၶိုၼ်ႈမႃးၶႃႈ လႆႈ ၶွပ်ႉပီႇ ဢဝ်ဢႃႈ။ ဢူဝ်ႇၶေႇ ၶွပ်ႉပီႇ လိင်ႉ ၵႂႃႇပွႆႇသႂ်ႇတူၺ်းတၢင်းၼွၵ်ႈၶႃႈၼေႃႈ။ ၽုၺ်ႇၾၢႆႇၾေႃႇဝႆႉ ပွႆႇၸၢမ်းတူၺ်းၼႆႉၼႃႇ။ ပေႃး ဢႅတ်ႉဝႅၼ်ႉ ၼႆ မၼ်းတေမႃးလိူၵ်ႈပၼ်ၼိုင်ႈမိူဝ်ႈၵႆႈၶႃႈ။ ႁဝ်းတေၶႂ်ႈႁဵတ်းႁၢင်ႈဢေႈၼႆ ၶႃႈပဵၼ် ၵူးၵိူဝ်ႇ ၶႃႈၼေႃႈ၊ ၶႃႈမႃးလိူၵ်ႈပၼ် ၵူးၵိူဝ်ႇ ၵဵၵ်ႉသီၶဵဝ် လႄႈၶႃႈသႂ်ႇၸိုဝ်ႈၶႃႈ သမိတ်ႉ ၼႆႉၶႃႈ။ မႃးယွၼ်း ၵူးၵိူဝ်ႇ ၽၢတ်ႉသ်ဝွတ်ႉ ဢဝ်ၶႃႈ။ ၶႃႈၵေႃႈ ႁိမ်ႁဵတ်းၵၢင်ႇတူၺ်းၵၼ်ၼိူဝ်ၼႆႉၵေႃႈ လပ်းႁူလပ်းတႃသႂ်ႇၵေႃႈ တဵမ်တဵမ်ၶႃႈၼေႃႈ။ သႂ်ႇ ၽၢတ်ႉသ်ဝွတ်ႉ ႁႂ်ႈဢဝ် ယူႇသႃႇၼဵမ်း လွၵ်ႉၵိၼ်ၼႃႇ။ ၶဝ်ၵေႃႈ မၼ်းၵေႃႈဝႃႈ မၼ်းၼႆႉ ၵေႃႈၼႆ သျိၼ်းၼမ်ၼႃႇ ၵေႃႈမႃး ၶဝ်ႈမႃးတူၺ်းတီႈၼႆႈၶႃႈ။ ၵႅတ်ႉ ဢူဝ်ႈ တီႈၼႆႈလႆႈလီဢၢမ်းၼႆႉၼႃႇ ၵူးၵိူဝ်ႇလႆႈ လႆႈၶႃႈၼႃႇ ဢၼ်ၼၼ်ႉၼႆႉ ႁၼ်ၵႅတ်ႉသွင်ဢၼ်ၼႆႉၵေႃႈၼႃႇ ၶႃႈလႆႈ ယၢင်ႇၼႆႉ မၼ်းႁၼ်ၶႃႈ မၼ်းၼႃႇ ၶႃႈလႆႈ ၶွၼ်ႇထရူဝ်ႇ C ၼႃႇ ၸႂ်ႈႁၼ်ၶႃႈ ၵူးၵိူဝ်ႇၶဝ်လႆႈဝႃႈ သီႇၶျူဝ်ႇရီႇတီႇ ၶႅမ်ႉၶႃႈ ဢၼ်ၼႆႉၼႆႉ ၵႂႃႇႁဵတ်းႁၢင်ႈမၼ်းလႆႈၶႃႈ ၵေႃႈလႆႈပၼ်ႁၼ် ယူႇသႃႇၼဵမ်းၶႃႈၼႃႇ ႁၼ်ၸၢႆးၶိူဝ်းလၢဝ်ၼႆႉၶႃႈ ၼႆႉလႆႈႁၼ်ဢေႃႈ ၵေႃႈ ၵႂႃႇလိူဝ်ၼၼ်ႉ ပၼ်ႁၼ်ၶႃႈၼႃႇ လႄႈၵေႃႈလႆႈဝႃႈ မၼ်းႁဵတ်းၵၢင်ႈပၼ်ၽူႈ လႆႈဝႃႈ ယူႇသႃႇမၼ်း ၼမ်မႃးႁႅင်းဢဝ်ၼၼ်ႉၶႃႈၼႃႇၼေႃႈ လႆႈဝႃႈ ၵူးၵိူဝ်ႇ ၸိူင်ႉၼၼ်တႄႉ ဢမ်ႇလႆႈဝႃႈႁၢင်ႈႁၢႆႉၶႃႈၼႃႇ ၵူးၵိူဝ်ႇၶႃႈၼႆႉ လႄႈ ၾဵတ်ႉသ်ပုၵ်ႉတႄႉ မၼ်းပႆႇႁဵတ်းၵၢင်ႈပၼ်လႆႈ လွင်ႈဢၼ်ၼႆႉၶႃႈၼႃႇ။ ၵွပ်ႈၼၼ်လႄႈ ပေႃးပိူၼ်ႈလႆႈ ၾဵတ်ႉသ်ပုၵ်ႉ ၶဝ်ၵႂႃႇၵေႃႈ ဢီးမေးလ်ႁေ ဢီးမေးလ်ၶဝ်ႁေ ၾဵတ်ႉသ်ပုၵ်ႉၶဝ်ႁေ မၼ်းၵေႃႈဢဝ်ဢီးမေးလ်ၽုၺ်ႇဝႆႉၶႃႈၼႃႇ။ ပေႃးပိူၼ်ႈလႆႈၼၼ်ႉၵႂႃႇၵေႃႈ မၼ်းၵေႃႈဢူဝ်ႇၶေႇၶႃႈၼႃႇ။ ဢေႃႈၶႃႈ တီႈၼႆႈၼႆႉ ၶႂ်ႈဝႃႈၼႆႉ ႁဝ်းယႃႇပေႁဵတ်းၸွမ်းလွၵ်းပိူၼ်ႈၵေႃႈလႆႈၶႃႈ။ မၼ်းၸင်ႇလိင်ႉမႃးၶႃႈ ပိုတ်ႇၼႆႉၶႃႈ။ မီးၼမ်ၵမ်းလဵဝ် ၼမ်ၵမ်းလဵဝ်။ ၵမ်းၶႃႈ ႁႃတူၺ်းၵမ်းၼႃႇ။ ၶဝ်ႈမႃးတူၺ်းၼႂ်း ၶျႅၼ်ႇၼႄႇ မျၢၼ်ႇမႃႇၼႃႇ ၼႂ်းဝႅပ်ႉသၢႆႉမၢင်ဢၼ်ၼႃႇ။ ၶဝ်ႈမႃးတူၺ်းၼႂ်းဝႅပ်ႉသၢႆႉၶွင်မၼ်းၼႃႇ ၶျႅၼ်ႇၼႄႇ မျၢၼ်ႇမႃႇ လႅင်းထိူင်းယဝ်ႉၶႃႈ။ ဢူဝ်ႇၶေႇၶႃႈ ၶဝ်ႈမႃးတူၺ်းၼႆႉၼႃႇ ၵေႃႈမႃးတွင်းလုတ်ႉတူၺ်းဝီႇတီႇဢူဝ်ႇၶႃႈၼႃႇ။ ၽူႈတၢင်ႇၽႃႈၶႃႈ တွင်းလုတ်ႉၼႆႉ လိင်ႉဢၼ်ၶဝ်သႂ်ႇမႃးလႃႈ လီသႂ်ႇၵမ်းလဵဝ်ဢႃႈ မၼ်းၸိူင်ႉၼႆၼႆႉ ယုမ်ႇၸႂ်လႆႈၶႃႈ။ ပေႃးၼဵၵ်းၼႆ မၼ်းတေ ယၢင်ႇၼႆၶႃႈ မၼ်းတေပဵၼ်လွင်ႈ လွင်ႈၶႂ်ႈယၢၵ်ႈၶႃႈ ၵဝ်ၶွင် ဢၼ်ၼႆႉတႄႉၵေႃႈ တူဝ်ယုမ်ႇၸႂ်လႆႈ မၼ်းပဵၼ်လွင်ႈဢၼ်ၸဵင်ႇယၢၵ်ႈၶွင်ၶဝ်ၶႃႈ။ ပေႃးၼဵၵ်းဢၼ်ၼႆႉတႄႉၶႃႈ ပေႃးၶႃႈၸၢမ်းဝႆႉၼႂ်းၼႆႉ တေၸဵင်ႇၵၼ်ၼႆႉ ပႂ်ႉတူၺ်းၶႃႈၼႃႈ။ ၼႃႈၶႃႈ မၼ်းလႄႈ တွတ်ႉၵဝ်ၵေႃႈ မၼ်းလႆႈမီးၸိူင်ႉၼႆၶႃႈ။ ပေႃးမႃးၸမ်ၼႆ ၶႅပ်းႁၢင်ႈ မီးၸိူင်ႉၼႆၶႃႈ။ မၢင်ၵေႃႉၼႆႉၶႃႈ ၵႃႈမၢင်ၵေႃႉၼႆႉ ၶဝ်ၶႂ်ႈၸီႉၶဝ်ႈ ပေႃးမႃးပွႆႇဝႆႉၸွမ်းၸိူင်ႉၼႆၶႃႈ။ လိင်ႉၼႆႉ ပေႃးလႃႈလီႈၵၼ်ၼဵၵ်းၵေႃႈ တဵမ်တဵမ်ၶႃႈ။ မႃးတွင်းလုတ်ႉတူၺ်းၶႃႈ။ မိူၼ်ၸိူင်ႉၼႆၶႃႈ။ မၼ်းၸႂ်ႉၼဵၵ်းၵၼ်ၼႃႇ ၸႂ်ႉၼဵၵ်းၵၼ်ၼႃႇ။ ႁၢမ်ႈၼမ် ဢၼ်ၾဵတ်ႉသ်ပုၵ်ႉဢၶဝ်ႉ ပိူၼ်ႈၶႂ်ႈပႃးၵၼ်ၼႃႇ ၵႆႉပဵၼ်ၸိူင်ႉၼႆၼႆၼႃႇ ႁၢမ်ႈၼမ် ၼဵၵ်းၸွမ်းၶႃႈ။ ၸိူင်ႉၼႆ ပေႃးႁဵတ်းသင်ၵေႃႈ ၼႆႉ မၼ်းလုတ်ႈၵႃႈၼႆႈမႃးၼႆ လုတ်ႈတူၺ်းပၼ်တီႈ ဢၼ်ပဵၼ် URL address ၼၼ်ႉ။ ဢေႃႈ ဢၼ်ႁၢႆႉမၼ်း ၸိူင်ႉၼႆၶႃႈၼႃႇ။ ၼႆႉမၼ်းပဵၼ် ဢေႃႇတူဝ်ႇရႅၼ်း ၼႆၶႃႈ။ မၢင်ဢၼ်ၼႆႉ ႁဝ်းဢမ်ႇၶႂ်ႈ ႁဝ်းဢမ်ႇတွင်းလူၵၼ်ၼဵၵ်း မၼ်းရႅၼ်းပၼ်ႁင်းၵူၺ်းၶႃႈၼႃႇ ၸိူင်ႉၼႆၼႆႉ။ ၵွပ်ႈၼၼ်ဢဝ်ဢႃႈ မၢင်ဢၼ်ၼႆႉ ပေႃးမၼ်းရႅၼ်းပၼ်ႁင်းၵူၺ်းသေတႃႉ ပေႃးႁဝ်းဢမ်ႇတႅမ်ႈသႂ်ႇပၼ် ယူႇသႃႇၼဵမ်း ၽၢတ်ႉသ်ဝွတ်ႉႁဝ်း မၼ်းၵေႃႈဢမ်ႇၸၢင်ႈႁၢင်ႈၼႃႇ ၶႂ်ႈဝႃႈၼႃႇ ၸိူင်ႉၼၼ်ၼၼ်ႉၶႃႈ။ ဢေႃႈၶႃႈ မိူဝ်ႈလဵဝ်တႄႉ ယုမ်ႇယမ်ဝႃႈ တေဢမ်ႇၵႂႃႇႁဵတ်းႁၢႆႉဢၼ်ပိူၼ်ႈၼႆလႄႈ တေႁူႉဝႃႈ ဢၼ်ပိူၼ်ႈယႃႉ ၾဵတ်ႉသ်ပုၵ်ႉ ဢၶွင်ႉၶွင်ႁဝ်းၸိူဝ်းၼႆႉ ပိူၼ်ႈႁိုဝ်ယႃႉၵႂႃႇ ၸိူဝ်းၼႆႉၶႃႈ။ ထႅင်ႈဢၼ်လိုၼ်းသုတ်းတႄႉ ၶႃႈတေၶႂ်ႈႁဵတ်းၼႄလွင်ႈ ယၢင်ႇၼႆၶႃႈၼႃႇ။ ၶႃႈမႃးၶဝ်ႈတီႈၼႂ်း ၾဵတ်ႉသ်ပုၵ်ႉ ဢၶွင်ႉၶႃႈၼေႃႈ။ ၼင်ႇႁိုဝ် ဢၶွင်ႉၶဝ်တေႁူမ်ႇလူမ်ႈၼႆ ၶႃႈတေႁဵတ်း မႃးၶဝ်ႈမႃးၼႂ်း သႅတ်ႉတိင်ႇ ၶႃႈၼေႃႈ။ သႅတ်ႉတိင်ႇ မႃးပိုတ်ႇဝႆႉပၼ်တီႈ Security and Login ၼႆၶႃႈၼႃႇ။ တေမီးၵႃႈ Use Two Factor Authentication ၼႆၶႃႈၼႃႇ။ ဢၼ်ၼႆႉၼႆႉ ႁဝ်းဢွၼ်ႇဢၼ်ၼႆႉဝႆႉၵေႃႈ ပေႃးႁဝ်းၶဝ်ႈဝႆႉဢၼ်ၼႆႉ ၽႂ်ၵေႃႈဢမ်ႇၸၢင်ႈၶဝ်ႈၶႃႈ။ ႁဝ်းဢွၼ်ႇဢၼ်ၼႆႉဝႆႉပၼ်ၼႆၶႃႈၼႃႇ။ ဢၼ်ၶႃႈၼႆႉ ၶႃႈၽုၺ်ႇဝႆႉၶႃႈ ၶႃႈၽုၺ်ႇဝႆႉ။ ပေႃးပိုတ်ႇဝႆႉဢၼ်ၼႆႉၵေႃႈ ၽႂ်ဢမ်ႇၸၢင်ႈၶဝ်ႈၶႃႈ။ ၶႂ်ႈပိုတ်ႇဝႆႉပၼ်ဢၼ်ၼႆႉၵေႃႈ မၼ်းၵေႃႈႁူမ်ႇလူမ်ႈလီၶႃႈၼႃႇ။ ၾဵတ်ႉသ်ပုၵ်ႉၵေႃႈ ပိူၼ်ႈလႆႈၵႂႃႇ ယူႇသႃႇၼဵမ်း ပၢတ်ႉသ်ဝိူတ်ႉ ဢၼ်မႅၼ်ႈမႅၼ်ႈၵေႃႈ ပိူၼ်ႈဢမ်ႇၶဝ်ႈလႆႈၶႃႈ။ မၼ်းတေမႃးယွၼ်းၵီး တီႈႁဝ်း သူင်ႇၵူၵ်ႉမႃးတီႈၼႂ်း မႅတ်ႉသဵတ်ႉၶဝ်ဝႃႈ မႃးလၢတ်ႈပၼ်ႁဝ်းတီႈၼႂ်း ၾဵတ်ႉသ်ပုၵ်ႉ ဝႃႈမီးၵူၼ်းတေၶဝ်ႈဝႃႈ ၸိူင်ႉၼၼ် မၼ်းတေႁဵတ်းၼၼ်ၶႃႈၼႃႇ။ ပေႃးၶဝ်ႈသွင်ၵေႃႉဢမ်ႇလႆႈၶႃႈ။ ပေႃးၶႂ်ႈၶဝ်ႈသွင်ၵေႃႉ ပေႃးႁဝ်းပၼ်ၶႂၢင်ႉယဝ်ႉၵွၼ်ႇ မၼ်းၼင်ႇၵႆၸၢင်ႈၶဝ်ႈၶႃႈၼႃႇ။ ဢၼ်ၶႂ်ႈဝႃႈတႄႉ ပိုတ်ႇဝႆႉပၼ်ဢၼ်ၼႆႉဢေႃႈ ၵေႃႈမၼ်းၵေႃႈႁူမ်ႇလူမ်ႈလီၶႃႈၼႃႇ ဝႃႈတႃႇ ၾဵတ်ႉသ်ပုၵ်ႉ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉတႄႉ ဢဝ်တင်းလၢႆးႁဵတ်းၵၢၼ် လၢႆးႁူမ်ႇလူမ်ႈၼႂ်းၵၢၼ် ၾဵတ်ႉသ်ပုၵ်ႉႁဝ်းလႄႈ ဢၼ်ပိူၼ်ႈႁိုဝ်ႁဵတ်းတေႃႇႁဝ်း ဢၼ်ပဵၼ် ၾိတ်ႉသျိင်း ၼႆၶႃႈ ၶဝ်ႁွင်ႉၼၼ်ႉ မဵတ်းဢဝ်ၼၼ်ႉၼႃႇ ဝၼ်းပႃဢဝ်မဵတ်းပႃၼၼ်ႉၼႃႇ ယႃႇႁႂ်ႈႁဝ်းထုၵ်ႇပဵၼ်ပႃပိူၼ်ႈၼၼ်ႉၶႃႈၼႃႇ ၶႂ်ႈဝႃႈၶႃႈ။ ပေႃးၼၼ် မိူဝ်ႈၼႆႉတႄႉ လီတီႈၼႆႈၶႃႈၼေႃႈ။ တၢင်ႇဝၼ်းၼွင်ႉၶိုၼ်းမႃးလၢတ်ႈၼႄလွင်ႈတၢင်ႇလွင်ႈၶႃႈၼေႃႈ။ မႂ်ႇသုင်ၶႃႈ။